သုင် ပီႈၼွင်ႉတႆးၵေႃႉၶႃႈ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ႁဝ်းတေမႃးၵႄႈပၼ်ႁႃ မိူၼ်ၸိူင်ႉႁဝ်းၶႃႈ တႅၼ်းၸႂ်ႉၶီးပွတ်ႉဢမ်ႇလႆႈၶႃႈၼေႃႈ။ မိူၼ်ၸိူင်ႉၼႂ်း မၢႆၶရူဝ်ႇသွပ်ႉၶႃႈ ၼႂ်းမၢႆၶရူဝ်ႇသွပ်ႉၼႆႉ မိူၼ်ၸိူင်ႉႁဝ်းၶႃႈ တႃႇတေထႅမ်လွၵ်းၼႆႉ ႁဝ်းၶႃႈတေၵွပ်ႉပီႇၶိုၼ်ႈမႃးဝၢင်း ၵွပ်ႉပီႇၶိုၼ်ႈမႃးဝၢင်းၵေႃႈ မၼ်းႁဵတ်းဢမ်ႇလႆႈၶႃႈၼေႃႈ။ ၵမ်းၼႆႉၶႃႈတေ သင်ဝႃႈမီးၽူႈလႂ်ပဵၼ်ၸိူင်ႉၼႆ ၶႂ်ႈႁူႉလၢႆးၵႄႈၵေႃႈ ၼႆၸိုင် ၶႃႈတေမႃးၼႄလၢႆးၵႄႈၶႃႈၼေႃႈ။ ၼႃႈသုတ်း ႁဝ်းၶႃႈပိုတ်ႇမႃးၼေႃႈ မိူၼ်ၸိူင်ႉႁဝ်းၶႃႈၸႂ်ႉယူႇၸိူင်ႉၼႆ ပေႃးႁဝ်းၶႃႈႁဵတ်းသဵၼ်ႈမၢႆ ႁဵတ်းလွၵ်းသဵၼ်ႈမၢႆၸိူင်ႉၼႆ ပေႃးၼႆၸိုင် ႁဝ်းၶႃႈတေ ပေႃးႁဝ်းၶႃႈတေသိုပ်ႇထႅမ်ထႅင်ႈ မိူၼ်ၸိူင်ႉႁဝ်းၶႃႈ ၶႂ်ႈဢဝ်တၢင်းၼိူဝ်ၼႆႉလူင်းမႃးထႅင်ႈ ႁဝ်းၶႃႈတေၵွပ်ႉပီႇၶႃႈၼေႃႈ။ တေႁဝ်းၶႃႈၼဵၵ်း တေႁဝ်းၶႃႈၼဵၵ်း ၶွၼ်ႇထရူဝ်ႇ C ယဝ်ႉၵေႃႈ ၶႃႈမႃးၼဵၵ်း ၶွၼ်ႇထရူဝ်ႇ ၼႆႉ ၶႃႈမႃးဝၢင်းမၼ်းၶိုၼ်းၶႃႈ။ မၼ်းၸႂ်ႉၶီးပွတ်ႉသင်ႇလႆႈၶႃႈ။ ၵမ်းၼႆႉ ႁဝ်းတေမႃးႁဵတ်းလၢႆးၵႄႈၶႃႈၼေႃႈ။ လၢႆးၵႄႈၼႆႉ ၼႃႈသုတ်း ႁဝ်းၶႃႈဢွၼ်ၼႂ်းၽိမ်းၶႃႈ တၢင်းၼိူဝ်ၼႆႉၶႃႈၼႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶဝ်ႈမႃးတၢင်းတႂ်ႈၼႆႉၶႃႈ တူဝ်လိူၵ်ႈ ၶဝ်ႈႁူဝ် ယဝ်ႉႁဝ်းၶႃႈမႃးတီႈထႅဝ်ၼႆႉၶႃႈၼႃႈ၊ ထႅဝ်ၼမ်ႇပၢတ်ႈ 6 ၼႆႉၶႃႈ၊ ၵမ်းၼူတ်ႇ ယီႈပုၼ်ႇၼႆႉ ထႅဝ်ၼႆႉၶႃႈ၊ ၶဝ်ႈၵႂႃႇၼႂ်းမၼ်း။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းၶဝ်ႈမႃးတၢင်းတႂ်ႈသုတ်းၼႆႉၶႃႈ၊ တၢင်းတႂ်ႈမၼ်းၼႆႉၶႃႈၼႃႈ၊ ၵမ်းၼူတ်ႇဢိင်ၵႂႃႇတၢင်းတႂ်ႈၼႆႉ ၶဝ်ႈၵႂႃႇၶႃႈ။ မၼ်းတေၶိုၼ်ႈမႃးၸိူင်ႉၼႆၶႃႈ။ ယဝ်ႉႁဝ်းၶႃႈလိူၵ်ႈထႅဝ်ထီႉသွင်ၼႆႉၶႃႈၼႃႈ၊ ၽၢႆႇၼႆႉ ၽၢႆႇသၢႆႉၼႆႉ ႁဝ်းၶႃႈလိူၵ်ႈထႅဝ်ထီႉသွင်၊ ယဝ်ႉၵေႃႈ ၽၢႆႇၶႂႃၼႆႉ ႁဝ်းၶႃႈလိူၵ်ႈ ဢၼ်ဝႃႈ Edit Copy ၼႆၶႃႈၼေႃႈ၊ တူဝ်ၼႆႉၶႃႈ Edit Copy။ ပေႃးၶႃႈထဝ်ႈတူဝ်ၼႆႉယဝ်ႉၵေႃႈ ႁဝ်းၶႃႈတႅမ်ႈတၢင်းတႂ်ႈၼႆႉ ႁဝ်းၶႃႈၵူတ်း ၶွၼ်ႇထရူဝ်ႇ C ၼႆၶႃႈၼေႃႈ။ ယဝ်ႉႁဝ်းၶႃႈၶိုၼ်းၵူတ်းတၢင်းတႂ်ႈၼႆႉၶႃႈ။ ၶႃႈ လႆႈၶႃႈ။ ၵမ်းၼႆႉၵေႃႈ တေမီးထႅင်ႈတူဝ်ၼိုင်ႈၼႃႇ၊ ႁဝ်းၶိုၼ်းမႃးၵူတ်းတႃႇတူဝ်ဝၢင်းၼႆႉၶႃႈ။ ၼႆႉပဵၼ်တူဝ်တႃႇ ႁဝ်းၶႃႈတေဝၢင်း ပေႃးၸႂ်ႉႁႂ်ႈၸႂ်ႉလႆႈ ၶွၼ်ႇထရူဝ်ႇ V ၶႃႈၼေႃႈ။ ၶႃႈ ယဝ်ႉၵေႃႈ ၶွၼ်ႇထရူဝ်ႇ V ၵူတ်းတၢင်းၼႆႉၶႃႈ။ ဢေႃႈၶႃႈ တေႁဝ်းၶႃႈထႅမ်လွၵ်းဝႆႉယဝ်ႉၶႃႈၼေႃႈ။ ၵမ်းၼႆႉၶႃႈ ထႅမ်လွၵ်းယဝ်ႉ ပေႃးႁဝ်းၶိုၼ်းတဵၵ်းၵႂႃႇၼႆ ပေႃးတဵၵ်းၵႂႃႇၼႆ ႁဝ်းၶိုၼ်းပိၵ်ႉၶႃႈၼေႃႈ။ ထႅမ်ယဝ်ႉမူတ်း ၵမ်းၼႆႉၶႃႈ ၶိုၼ်းပိၵ်ႉ ၶိုၼ်းမႃးတီႈၼႆႈၶိုၼ်း။ ၵမ်းၼႆႉၶႃႈတေၶိုၼ်းၼဵၵ်း ၶႃႈတေလၢႆႈလမ်ယဝ်ႉ ၶႃႈတေၼဵၵ်း ၶွၼ်ႇထရူဝ်ႇ C ၶႃႈ ၵမ်းၼႆႉ ၶွၼ်ႇထရူဝ်ႇ C ၼႆႉလႄႈၶႃႈ။ ၵမ်းၼႆႉ ၶႃႈတေၶိုၼ်းၼဵၵ်း ၶွၼ်ႇထရူဝ်ႇ V ၶႃႈၼႃႈ။ ၶႃႈတေၶိုၼ်းၼဵၵ်း ၶွၼ်ႇထရူဝ်ႇ V ၶႃႈ ပႂ်ႉၵမ်းၶႃႈ။ ဢေႃႈ ၸႂ်ႈလႄႈၶႃႈ ၵမ်းၼႆႉ မိူဝ်ႈၵႆႈၼႆႉ မၼ်းၸႂ်ႈၼႃႇၶႃႈ။ ပေႃးဝႃႈႁဝ်းၶႃႈ လႆႈမၢႆဝႆႉပၼ်တၢင်းၼႂ်းမၼ်း ၼၼ်ႉၼႃႇၶႃႈၼေႃႈ။ မၢင်ဢၼ်ၵေႃႈ ၾႆးမၢင်ၸိူဝ်း သူင်ႇမႃးပၼ်ဝႃႈသင်သင်ဝႃႈ ဢမ်ႇႁဵတ်းမႃးပၼ်ၼႆၼႆ ႁဝ်းၶႃႈၶိုၼ်းႁဵတ်းဢဝ်ႁင်းၵူၺ်းၶႃႈၼေႃႈ။ ဢေႃႈၶႃႈ မီးၼင်ႇႁိုဝ်ၶႃႈ ယိၼ်းၸူမ်းၶႃႈ။ သင်ဝႃႈလႆႈၸႂ်ၼႆၵေႃႈ ယႃႇလိုမ်းၵူတ်းထုၵ်ႇၸႂ် ၵူတ်းတိတ်းတၢမ်းၼႃႇၶႃႈၼႃႇ။ တၢင်ႇပွၵ်ႈမႃး ပေႃးမီးသင် ၶႃႈတေဢဝ်မႃးလူင်းဢိၵ်ႇထႅင်ႈၼႃႇၶႃႈ။ ၶႃႈ မႂ်ႇသုင်ၶႃႈ။